ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၶႃႈဝႃႈ ၽူႈတႅမ်ႈလိၵ်ႈၶိုၼ်းၵႃႈယၢမ်းႁဝ်းၶႃႈ တွၼ်ႈတႃႇဝူင်ႈၼႆႉ ယူႇတီႈၽူႈတႅမ်ႈလိၵ်ႈႁဝ်းၶႃႈႁေ ဢၼ်ၶႂ်ႈပၼ်တၢင်းႁူႉတၢင်းႁၼ် ပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ မီးၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ဢေႃႈ ၸိူင်ႉၼၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼႂ်းဝၼ်းသွင်ဝၼ်းၼႆႉ တီႈၼႂ်းမိူင်းႁူမ်ႈတုမ်ႁဝ်း မီးလွင်ႈလႆႈတူၵ်းၸႂ်လႆႈတိုၼ်ႇ ၵဵဝ်ႇလူၺ်ႈလွင်ႈတၢင်းပဵၼ်ၶူဝ်ႊဝိတ်ႉ-19 လိူင်ႇထႄမႃးသေယဝ်ႉ တီႈမိူင်းလွၵ်ႇၶႅင်ႇတင်းမိူင်း ပေႃးလႆႈႁဵတ်းလွၵ်ႉတွင်းသေ ႁူင်းႁဵၼ်းၸၼ်ႉသုင် ဢၼ်ပဵၼ်ပိုၼ်ႉထၢၼ်ၸိူဝ်းၼၼ်ႉၵေႃႈ လႆႈဢိုတ်းတင်းမူတ်းတင်းသဵင်ႈၼႆ တေဢဝ်ငိၼ်းၵၼ်ယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁူင်းႁဵၼ်းၵေႃႈလႆႈဢိုတ်း မိူင်းလွၵ်ႇၶႅင်ႇၵေႃႈ လွင်ႈၵႂႃႇမႃးပႆၸိူဝ်းၼႆႉ တင်းမူတ်းတင်းသဵင်ႈ လႆႈဢိုတ်းဝႆႉၼႆလႄႈ ၵူၼ်းမိူင်းၼႆႉ ဢွၼ်မႆႈၸႂ်ဝႃႈ ပေႃးၸိူင်ႉၼၼ်မႃး တၢင်းပဵၼ်ဢၼ်ၼၼ်ႉ တေလိူင်ႇၽႄႈၸွတ်ႇၵႂႃႇတင်းမိူင်းပတ်းပိုၼ်ႉ မိူင်းႁူမ်ႈတုမ်ႁိုဝ်။ ပေႃးပဵၼ်ၸိူင်ႉၼၼ်မႃး ၵၢၼ်လိူၵ်ႈတင်ႈ ပၢင်လိူၵ်ႈတင်ႈ ဢၼ်တေဢၢၼ်းႁဵတ်းၼႂ်းလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 8 ၼၼ်ႉ ၸွင်ႇသမ်ႉတေပဵၼ်ယဝ်ႉၼႆ။ ၶႃႈ။ ပေႃးဢမ်ႇပဵၼ်ပၢင်လိူၵ်ႈတင်ႈဢၼ်ၼၼ်ႉမႃး သမ်ႉတေမီးၽွၼ်းယွၼ်ႈမၼ်း ၸိူင်ႉၼင်ႇႁိုဝ်ၵူၺ်းၵူၺ်းၼႆ ၵမ်ႈၽွင်ႈၵေႃႈ မႆႈၸႂ်ၸွမ်းၶႃႈၼေႃႈ။ ၶႃႈ။ မႆႈၸႂ်ၸိူင်ႉႁိုဝ်လႃႇၼႆ ၼိုင်ႈ ပၢင်လိူၵ်ႈတင်ႈၼၼ်ႉ တေဢမ်ႇပဵၼ်ယဝ်ႉႁႃႉ ၼၼ်ႉၵေႃႈ တေၶၢႆႉၵႂႃႇၼႆ။ သွင် ပေႃးဝႃႈ ပၢင်လိူၵ်ႈတင်ႈၼၼ်ႉ လႆႈသုတ်းၶၢႆႉဝၼ်းမၼ်းၵႂႃႇၼႆၸိုင် လူင်ပွင်ၸိုင်ႈၼႆႉ ဢႃႇယုတၼ်းႁဵင်းမၼ်း သုတ်းသဵင်ႈၵႂႃႇပႅတ်ႈသေယဝ်ႉ ယူႇတေလႆႈဢူၼ်းဢၢပ်ႈဢႃႇၼႃႇ ထိုင်တီႈၼႂ်းမိုဝ်းတပ်ႉသိုၵ်းႁိုဝ် ၸိူင်ႉၼႆ ၸိူင်ႉၼၼ်ၵေႃႈမီးၶႃႈၼေႃႈ။ ပေႃးၼႆ ၸွင်ႇမၼ်းသမ်ႉတေၸၢင်ႈပဵၼ်လႆႈၸိူင်ႉၼၼ်ၶႃႈၼႄႇ။ ႁဝ်းၶႃႈမႃးတူၺ်းငဝ်းလၢႆးမၼ်း တေလႆႈပႃးတင်း ပိူင်ငဝ်ႈပိုင်းမိူင်း 2008 ဢၼ်တမ်းဝၢင်းၸိူဝ်းၼၼ်ႉ မီးဝႆႉၸိူင်ႉႁိုဝ်လႄႈ သမ်ႉၸွင်ႇတေၸၢင်ႈပဵၼ်လႆႈမႃးၸိူင်ႉႁိုဝ်ၼႆ ႁဝ်းဢွၼ်မႃးလၢမ်းၶၢတ်ႈ တေႃႇတႄႉၶႆႈၼႄၵၼ်ဢိတ်းၼိုင်ႈၶႃႈၼေႃႈ။ လွင်ႈဢၼ်ၵူၼ်းမိူင်းမႆႈၸႂ်ဝႃႈ တၢင်းပဵၼ်ၶူဝ်ႊဝိတ်ႉ-19 လိူင်ႇၽႄႈမႃးလႄႈ ပၢင်လိူၵ်ႈတင်ႈၼႆႉ တေဢမ်ႇပဵၼ်ယဝ်ႉႁႃႉ ဢၼ်ဝႃႈၼၼ်ႉ ၼႆႉတႄႉ မၼ်းတေၸၢင်ႈမီးမႃးၶႃႈၼႃႇ။ ၶႃႈ။ ပၢင်လိူၵ်ႈတင်ႈၼႆႉ ၵႃႈဢမ်ႇပဵၼ် ယူႇတီႈလူင်ပွင်ၸိုင်ႈ တိုၼ်းတေၶတ်းၸႂ်ယဝ်ႉၶႃႈ။ ပေႃးယူႇၽၢႆႇလူင်ပွင်ၸိုင်ႈတူၺ်းၼႆ လူင်ပွင်ၸိုင်ႈၵူၼ်းမိူင်း ဢၼ်ၵူၼ်းမိူင်းယုၵ်ႉတၢင်ႇ ဢၼ်ဝႃႈၼၼ်ႉ တိုၵ်ႉႁႃမီးမႃး ပၢတ်ႈၼႆႉၵမ်းၼႆႉ ဢွၼ်တၢင်းသုတ်းၶႃႈၼႃႇ။ လူင်ပွင်ၸိုင်ႈၸုမ်းၼူၵ်ႉယုင်းၼႆႉ ပေႃးတင်းဝႃႈ မၼ်းဢမ်ႇသိုပ်ႇလႆႈဢႃႇၼႃႇထႅင်ႈ သုၵ်ႈၼိုင်ႈၼႆၸိုင် ပိူဝ်ႈတႃႇတေၶၢႆႉလႅပ်ႈၸူး လွၵ်းပိူင်တီႇမူဝ်ႇၶရေႇသီႇ ယဝ်ႉၵေႃႈ ပိူဝ်ႈတႃႇတေၵေႃႇသၢင်ႈမိူင်းႁူမ်ႈတုမ်ၸိုင်ႈတၢင်ႇ ဢၼ်မၼ်းမၢင်ႇၵိူဝ်းမႃး ၶၢဝ်းတၢင်း 30-40 ပီၼၼ်ႉ တေၸူမ်ဝၢႆးႁၢႆၵႂႃႇ ပွၵ်ႈၼႆႉၵမ်းၼႆႉယဝ်ႉၶႃႈၼႃႇ။ တႄႇဝႃႈ ၼင်ႇႁိုဝ်မၼ်းတေသိုပ်ႇပဵၼ်လူင်ပွင်ၸိုင်ႈ ဢၼ်ၼၼ်ႉၵေႃႈ ပိူဝ်ႈတႃႇတေၶၢႆႉၸူးလွၵ်းပိူင်တီႇမူဝ်ႇၶရေႇသီႇ ဢၼ်မၼ်းၶႂ်ႈပဵၼ်ၼၼ်ႉ ၵႃႈတၵ်းတေလႆႈၵၼ်ႉၶူပ်ႉ ႁဵတ်းပၢင်လိူၵ်ႈတင်ႈ ႁႂ်ႈမၼ်းဢွင်ႇပေႉထႅင်ႈၵမ်းၼႆႉယဝ်ႉၶႃႈၼႃႇ။ ဢေႃႈ ၼႆႉတႄႉ ယူႇၽၢႆႇလူင်ပွင်ၸိုင်ႈၶႃႈၼေႃႈ။ ၽၢႆႇၼိုင်ႈ သင်ၸိူဝ်ႉဝႃႈ ပၢင်လိူၵ်ႈတင်ႈၼႆႉ တေႁဵတ်းယူႇၼႆၵေႃႈ ၼႂ်းၶၢဝ်းယၢမ်းဢၼ်မၵ်းၶၢၼ်းဝႆႉဝႃႈ ၼိူဝ်ႇဝႅမ်ႇပႃႇ 8 ဝၼ်းၼၼ်ႉ တေဢမ်ႇပဵၼ်လႆႈ။ ပေႃးသမ်ႉလႆႈသုတ်းၶၢႆႉၵႂႃႇတၢင်းလင် 1 လိူၼ်ႁိုဝ် 2 လိူၼ်ၼႆ ဢႃႇၼႃႇပၢၼ်ပွင်ၸိုင်ႈမိူင်းၼႆႉ ယူႇတီႈလႆႈဢူၼ်းဢၢပ်ႈတီႈ လုံၸုင်ႁေႇၶွင်ႇသီႇ ဢၼ်ႁွင်ႉဝႃႈ ၶွင်ႇသီႇၽၢႆႇၵႅတ်ႇၶႄလႄႈ ၽၢႆႇႁူမ်ႇလူမ်ႈၸိူဝ်ႉၸၢတ်ႈ ဢၼ်တပ်ႉသိုၵ်းမၢၼ်ႈသုမ်ႇငုမ်းဝႆႉၼၼ်ႉယဝ်ႉႁိုဝ်ၼႆ ၵမ်ႈၽွင်ႈမႆႈၸႂ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပေႃးမႃးတူၺ်းၸွမ်းပၵ်းပိူင်လၵ်းမိူင်း 2008 ၼႆႉၼႆ မၼ်းတေဢမ်ႇပဵၼ်လႆႈၼႆ တေမီးယူႇလၢႆလၢႆၶေႃႈၶႃႈ။ ထိုင်တီႈဝႃႈ ဢမ်ႇႁဵတ်းလႆႈပၢင်လိူၵ်ႈတင်ႈၼၼ်ႉ ၶိုၵ်ႉၶိင်ႇၶိုၵ်ႉယၢမ်းလႄႈ မၼ်းလႆႈသုတ်းၶၢႆႉၵႂႃႇၼႆသေတႃႉၵေႃႈ ဢႃႇၼႃႇပၢၼ်ပွင်ၸိုင်ႈမိူင်းၼၼ်ႉ ဢမ်ႇတၢပ်ႈလူဝ်ႇလႆႈ ဢူၼ်းဢၢပ်ႈပၼ် ၶွင်ႇသီႇၽၢႆႇၵႅတ်ႇၶႄလႄႈ ၽၢႆႇႁူမ်ႇလူမ်ႈၼၼ်ႉ ဢၼ်ဝႃႈၼၼ်ႉ ႁဝ်းမႃးတူၺ်းတီႈ ပၵ်းပိူင်လၵ်းမိူင်း 2008 မတ်ႉတႃ 61 ၼၼ်ႉၶႃႈ။ တီႈမၢႆၵၼၼ်ႉ ဝႃႈၸိူင်ႉႁိုဝ်ၼႆ ၸွမ်ၸိုင်ႈ ဢမ်ႇၼၼ် ၵႅမ်ၸွမ်ၸိုင်ႈၼႆႉ ဢႃႇယုတၼ်းႁဵင်းမၼ်း မီးထိုင် 5 ပီ။ တီႈမၢႆၶၼၼ်ႉသမ်ႉဝႃႈ ပေႃးဝႃႈ ဢႃႇယုတၼ်းႁဵင်းၼၼ်ႉ သုတ်းသဵင်ႈယဝ်ႉၸိုင် တေလႆႈသိုပ်ႇႁၢၵ်ႇပုၼ်ႈၽွၼ်း ႁၢၼ်ႉတေႃႇလိူၵ်ႈတင်ႈၸွမ်ၸိုင်ႈမႂ်ႇယဝ်ႉ တူဝ်ႈလီငၢမ်းၵွၼ်ႇ ဝႃႈဝႆႉၸိူင်ႉၼၼ်ၶႃႈၼေႃႈ။ ထိုင်တီႈဝႃႈ ပဵၼ်မီးလွင်ႈမီးလိူင်ႈမႃးၸိူင်ႉႁိုဝ်ၵေႃႈယဝ်ႉ ယူႇတီႈၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈၼႆႉ ၸူဝ်ႈၵႃႈပႆႇလိူၵ်ႈတင်ႈလႆႈၸွမ်ၸိုင်ႈမႂ်ႇၶိုၼ်ႈမႃးၼၼ်ႉ ယဝ်ႉတူဝ်ႈလီငၢမ်းၼႆတႄႉ ၸိုၼ်းပုၼ်ႈၽွၼ်းၶဝ် ပႆႇယဝ်ႉတူဝ်ႈ ဢႃႇၼႃႇတိုၵ်ႉသိုပ်ႇမီးဝႆႉၼႂ်းမိုဝ်းၶဝ်ယူႇၼႆ တီႈပွင်ႇမၼ်း ၵဵပ်းလႆႈၸိူင်ႉၼၼ်ယဝ်ႉၶႃႈၼေႃႈ။ ၶႃႈ။ ၼႂ်းတွၼ်ႈၼိုင်ႈၶႃႈ။ ထႅင်ႈတွၼ်ႈသွင်သမ်ႉ တီႈမတ်ႉတႃ 235 ၵၼၼ်ႉ ဝႃႈဝႆႉၸိူင်ႉႁိုဝ်ၼႆ ၶုၼ်ၽွင်းလူင်မိူင်းႁူမ်ႈတုမ်လႄႈ ၵႅမ်ၶုၼ်ၽွင်းလူင်မိူင်းႁူမ်ႈတုမ် ႁွင်ႉဝႃႈ ပျီႇထွင်ႇသုဝုၼ်ႇၵျီးလႄႈ တုတိယဝုၼ်ႇၵျီး ၸိူဝ်းၼၼ်ႉၼႆ ဢႃႇယုတၼ်းႁဵင်းၶဝ် မီးပဵင်းၵၼ်တင်းၸွမ်ၸိုင်ႈၼႆ သမ်ႉဝၢင်းဝႆႉၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ ၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈဢမ်ႇၵႃး ၶုၼ်ၽွင်းလူင်ဢိၵ်ႇပႃး ၵႅမ်ၶုၼ်ၽွင်းလူင်ၸိူဝ်းၼႆႉၵေႃႈ တိုၵ်ႉမီးပုၼ်ႈၽွၼ်း တိုၵ်ႉသိုပ်ႇႁၢၵ်ႇပုၼ်ႈၽွၼ်းလႆႈယူႇ မိူၼ်ၸိူင်ႉၼင်ႇၸွမ်ၸိုင်ႈလႄႈ ၵႅမ်ၸွမ်ၸိုင်ႈယူႇ ၶႂ်ႈဝႃႈၸိူင်ႉၼၼ်ၼေႃႈၶႃႈၼေႃႈ။ ၵမ်းၼႆႉ ၶေႃႈထီႉသၢမ် တီႈမတ်ႉတႃ 262 ၼၼ်ႉ သမ်ႉၼႄဝႆႉၸိူင်ႉႁိုဝ်ၼႆ ၸွမ်ၽွင်းလူင်ၸႄႈတိူင်း ၼၼ်ႉၵေႃႈ ၸွမ်ၽွင်းလူင်ၸႄႈမိူင်း ဢိၵ်ႇလူၺ်ႈပႃးတင်း ၶုၼ်ၽွင်းၸႄႈတိူင်းလႄႈ ၶုၼ်ၽွင်းၸႄႈမိူင်းၸိူဝ်းၼႆႉၵေႃႈ ဢႃႇယုတၼ်းႁဵင်း မီးပဵင်းၵၼ်တင်းၸွမ်ၸိုင်ႈၵူၺ်းၼင်ႇၵဝ်ႇ ဝႃႈဝႆႉၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်မႃး ဢမ်ႇၸႂ်ႈၵူၺ်းဝႃႈ လူင်ပွင်ၸိုင်ႈ ဢသူဝ်းယႃႉ ဢၼ်မီးတီႈၼေႇပျီႇတေႃႇ၊ လူင်ပွင်ၸိုင်ႈ ဢသူဝ်းယႃႉ ဢၼ်မီးတီႈၸႄႈတိူင်းဢိုၼ်ႇ ၸႄႈမိူင်းၶဝ် ၸိူဝ်းၼၼ်ႉၵေႃႈ တိုၵ်ႉတေသိုပ်ႇမီးဝႆႉထႅင်ႈယူႇ တီႈပွင်ႇမၼ်း ပဵၼ်လႆႈၸိူင်ႉၼၼ်ၶႃႈၼေႃႈ။ ၶႃႈ။ ၼွၵ်ႈသေၼၼ်ႉ တွၼ်ႈတီႈ 4 တီႈမတ်ႉတႃ 113 မၢႆၵၼၼ်ႉ ဝႃႈဝႆႉၸိူင်ႉႁိုဝ်လႄႈ ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈ သၽႃးတႅၼ်းၽွင်းၵူၼ်းမိူင်းၼႆႉ တေလႆႈႁပ်ႉႁၢၵ်ႇပုၼ်ႈၽွၼ်း ၵွၼ်ႇပႆႇတႄႇတင်ႈပၢင်ၵုမ်ပွၵ်ႈႁႅၵ်ႈ ၶွင်တႅၼ်းၽွင်းသုတ်းတေမႃးၼၼ်ႉ တၵ်းလႆႈႁၢၵ်ႇပုၼ်ႈၽွၼ်း ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈၶဝ်ယူႇၼႆၶႃႈ။ ပွင်ႇဝႃႈၼႆႉ ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈ သၽႃးတႅၼ်းၽွင်းၵူၼ်းမိူင်းၼႆႉ ၸူဝ်ႈၵႃႈပႆႇတႄႇလႆႈပၢင်ၵုမ်ပွၵ်ႈၵမ်းၼိုင်ႈ ၶွင်တႅၼ်းၽွင်းဢၼ်တေမႃးၼၼ်ႉ ၶဝ်တိုၼ်းမီးပုၼ်ႈၽွၼ်းဝႆႉၼႆၶႃႈၼေႃႈ။ မိူၼ်ၼႆၼင်ႇၵဝ်ႇ တီႈဢၼ်ဝႃႈ ဢမျိုးသားလွှတ်တော် ဢၼ်ႁွင်ႉဝႃႈ တႅၼ်းၽွင်းၸိုဝ်ႈၸၢတ်ႈၼၼ်ႉၵေႃႈသမ်ႉ ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈ တႅၼ်းၽွင်းၸိုဝ်ႈၸၢတ်ႈၼႆႉ ၸွမ်းၼင်ႇမတ်ႉတႃ 145 သေယဝ်ႉ ၶဝ်ၵေႃႈ ၵႃႈတၵ်းတေလႆႈႁၢၵ်ႇပုၼ်ႈၽွၼ်း ၸူဝ်ႈၵႃႈပႆႇတႄႇတင်ႈပၢင်ၵုမ် ပွၵ်ႈႁႅၵ်ႈ ၶွင်တႅၼ်းၽွင်းတေမႃးထႅင်ႈဢၼ်မၢၵ်ႇၼၼ်ႉၼႆၶႃႈၼေႃႈ။ ပွင်ႇဝႃႈၼႆႉ တႄႇတီႈ ဢႃႇယုတၼ်းႁဵင်း ၶွင်လူင်ပွင်ၸိုင်ႈ ပၢၼ်ၼူၵ်ႉယုင်း ဢၼ် 2015 တေႃႇထိုင် 2020 ၼႆႉ မၼ်းသုတ်းၵႂႃႇသဵင်ႈၵႂႃႇယဝ်ႉၵေႃႈ တႄႇတီႈပႆႇလႆႈႁဵတ်း ပၢင်လိူၵ်ႈတင်ႈ ဝႃႈၼၼ်သေတႃႉၵေႃႈ ၸွမ်ၸိုင်ႈ ၵႅမ်ၸွမ်ၸိုင်ႈ ႁိုဝ်ပႃးတင်းၶုၼ်ၽွင်းလူင်ၶဝ် ၵႅမ်ၶုၼ်ၽွင်းလူင် ၼၼ်ႉသေဢမ်ႇၵႃး တီႈၸႄႈတိူင်းလႄႈၸႄႈမိူင်း ႁိုဝ်ပဵၼ်ၶုၼ်ၽွင်း ၸွမ်ၽွင်းလႄႈ ႁိုဝ်ပႃးတင်းၶုၼ်ၽွင်းၶဝ် ၼၼ်ႉသေဢမ်ႇၵႃး ပႃးၸဵမ် ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈ သၽႃးမိူင်းႁူမ်ႈတုမ် တင်းသွင်ထၢၼ်ႈၼၼ်ႉ မၼ်းတိုၵ်ႉမီးပုၼ်ႈၽွၼ်းဝႆႉ သိုပ်ႇႁၢပ်ႇၵၢၼ်ၵႂႃႇလႆႈယူႇၼႆ ႁဵတ်းဝႆႉၸႅင်ႈလႅင်းယူႇၶႃႈၼေႃႈ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ဢၼ်ပဵၼ်ၽူႈတႅၼ်းၽွင်းၶဝ် တီႈမိူင်းႁူမ်ႈတုမ်လႄႈသင် ၽူႈတႅၼ်းၽွင်းၸႄႈတိူင်းလႄႈမိူင်းၶဝ်ၼၼ်ႉလႄႈသင် ၸိူဝ်းၼၼ်ႉတႄႉ ဢမ်ႇမီးပုၼ်ႈၽွၼ်းယဝ်ႉ။ ဝႆႉႁႂ်ႈဝႃႈ ဢႃႇယုတၼ်းႁဵင်းသုတ်းသဵင်ႈၵႂႃႇၼႆၵေႃႈ မိူၼ်တင်းဝႃႈ ၼႃႈၵၢၼ်ၶဝ်ၼၼ်ႉ ယဝ်ႉတူဝ်ႈၶဝ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆ ဢမ်ႇမီး ဢိၵ်ႇသမ်ႉဝႃႈ မၼ်းမီးဝႆႉ ႁူဝ်ပဝ်ႈၽၢႆႇတႅၼ်းၽွင်း ၵႅမ်ႁူဝ်ပဝ်ႈၽၢႆႇတႅၼ်းၽွင်း တင်းသွင်သၢမ်ထၢၼ်ႈ ပဵၼ်ၸၼ်ႉတိူင်းလႄႈ ၸၼ်ႉမိူင်းႁူမ်ႈတုမ် ၸၼ်ႉတီႈမိူင်းလႄႈ မိူင်းႁူမ်ႈတုမ် ၵေႃႈသေတႃႉၵေႃႈ ၵွပ်ႈပိူဝ်ႈဢမ်ႇမီးတႅၼ်းၽွင်းယဝ်ႉလႄႈ ယူႇလူၺ်ႈၵၢၼ်တႃႇတေၶဵၼ်တႅမ်ႈ ၸိုင်ႈမိူင်း ဢၼ်ႁွင်ႉဝႃႈ ဢုပတေႇ ၼၼ်ႉၵေႃႈ တႃႇတေတမ်းဝၢင်း ၸိုင်ႈမိူင်း ဢုပတေႇဢၼ်မႂ်ႇ တႃႇတေပူတ်းယႃႉဢၼ်ၵဝ်ႇ ၸိူဝ်းၼၼ်ႉတႄႉၵေႃႈ တေမီးၵူၼ်းႁဵတ်းမၼ်းၼၼ်ႉၶႃႈၼႃႇ။ ၵူၺ်းၼၼ်ႉသေတႃႉၵေႃႈ ယူႇတီႈလူင်ပွင်ၸိုင်ႈတႄႉ သိုပ်ႇႁဵတ်းၵၢၼ်လႆႈယူႇ။ ၵမ်းလိုၼ်းသုတ်းမႃး သင်ၸိူဝ်ႉဝႃႈ ၽၢၼ်ႇတႃႇငိုၼ်းတွင်း ပၢတ်ႉၸႅတ်ႉ တႃႇတေၸႂ်ႉတိုဝ်းၵႂႃႇမိူဝ်းၼႃႈ ၶၢဝ်းပွတ်းၼၼ်ႉ ဢမ်ႇၸၢင်ႈၶဵၼ်တႅမ်ႈထႅင်ႈမႂ်ႇမႂ်ႇ ဢမ်ႇမီးတႅၼ်းၽွင်း တႃႇတေမၵ်းမၼ်ႈ ယိုၼ်ယၼ်ပၼ်မၼ်းယဝ်ႉ ဝႃႈၼၼ်သေတႃႉၵေႃႈ ၸွမ်းၼင်ႇပိူင်ၵဝ်ႇပၵ်းၵဝ်ႇ ဢၼ်တႅၼ်းၽွင်းၵဝ်ႇ မၵ်းမၼ်ႈဝႆႉၼၼ်ႉ သိုပ်ႇၸႂ်ႉတိုဝ်းလႆႈၵႂႃႇၼႆၵေႃႈ သမ်ႉမီးဝႆႉၼႂ်း ၽၵ်းတူလၵ်းမိူင်းၼႆႉ ဝႆႉၸႅင်ႈလႅင်းဢိတ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ တိုၵ်ႉတီႈဝႃႈ ပၢင်လိူၵ်ႈတင်ႈၼႆႉ လႆႈသုတ်းၶၢႆႉၵႂႃႇ တၢင်းလင်ၼၼ်ႉ ဝႃႈၼၼ် လႆႈသုတ်းၶၢႆႉၵႂႃႇတၢင်းၼႃႈၼၼ်ႉ ဝႃႈၼၼ်သေတႃႉၵေႃႈ တိုၵ်ႉတီႈပဵၼ်မႃးၸိူင်ႉၼၼ်တႄႉယူႇၵေႃႈ တႃႇႁႂ်ႈလူင်ပွင်ၸိုင်ႈၼႆႉ တေလႆႈဢူၼ်းဢၢပ်ႈဢႃႇၼႃႇ ႁႂ်ႈဝႃႈထိုင်တီႈ လုံခြုံရေးကောင်စီ ဢၼ်တပ်ႉသိုၵ်းမၢၼ်ႈ ၸုမ်ႇၵုမ်းဝႆႉၼၼ်ႉတႄႉ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ မၼ်းၸႅင်ႈလႅင်းၵႂႃႇဢေႃႈၶႃႈၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈ ဢၼ်ဢမ်ႇၸၢင်ႈႁဵတ်းပၢင်လိူၵ်ႈတင်ႈၼၼ်ႉ သိုပ်ႇမီးဝႆႉယူႇသေတႃႉၵေႃႈ ၽၢႆႇၼိုင်ႈတၢင်းၼိုင်ႈတႄႉ ယူႇၽၢႆႇၸၢဝ်းၶိူဝ်းတူၺ်းတႄႉ ၶပ်းၵၢၼ်ၵေႃႇသၢင်ႈလွင်ႈငမ်းယဵၼ် ဢၼ်ဝႃႈၼၼ်ႉတႄႉ ၸူဝ်ႈၵႃႈပႆႇၽွတ်ႈတင်ႈလႆႈ လူင်ပွင်ၸိုင်ႈမႂ်ႇၼၼ်ႉ ၸိုင်တေပႆႇၸၢင်ႈသိုပ်ႇၵေႃႇသၢင်ႈၵႂႃႇလႆႈ မိူဝ်းၼႃႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢမ်ႇၸၢင်ႈသိုပ်ႇၵေႃႇသၢင်ႈ လွင်ႈငမ်းယဵၼ် ဢၼ်ဢုပ်ႇဢူဝ်းတူၵ်းလူင်းၵၼ်ၼၼ်ႉဝႆႉယဝ်ႉၼႆလႄႈ တီႈၼႆႈသမ်ႉတေလႆႈမႆႈၸႂ်ဝႃႈ တေပဵၼ်ပၢင်တိုၵ်းသိုၵ်းသိူဝ်ၵၢင်မိူင်းမႃးထႅင်ႈႁိုဝ် ၼႆၵေႃႈ တေပဵၼ်လွင်ႈလီလႆႈမႆႈၸႂ်ဢၼ်ၼိုင်ႈၶႃႈၼေႃႈ။ ပေႃးသမ်ႉၵိူတ်ႇပဵၼ်ပၢင်တိုၵ်းသိုၵ်းသိူဝ်ၵၼ်မႃးထႅင်ႈသမ်ႉ ယူႇၽၢႆႇတပ်ႉသိုၵ်းမၢၼ်ႈၼႆႉ တေႁုပ်ႈသိမ်းဢႃႇၼႃႇၸိုင်ႈမိူင်းပႅတ်ႈႁႃႉ ၸိူင်ႉၼႆၵေႃႈ သမ်ႉမီးၵႂၢမ်းထၢမ်မႃးၶႃႈၼႃႇ။ တီႈၼႆႈတႄႉၵေႃႈ ႁဝ်းၵႂႃႇမႃးထတ်းတူၺ်း ယူႇတီႈတပ်ႉမတေႃႇသိုၵ်းမၢၼ်ႈၼႆႉ ပေႃးဢဝ်လၵ်းမိူင်း 208 ၼႆႉဝႃႈ ၶဝ်မီးလွင်ႈထၢင်ႇႁၢင်ႈ ၶဝ်မီးလွင်ႈႁူမ်ႇလူမ်ႈ ၶဝ်မီးသုၼ်ႇဢၼ်ၶႅမ်ႉတိူဝ်းသေ ဢၼ်ၶဝ်ႁုပ်ႈသိမ်းဢႃႇၼႃႇၼၼ်ႉၼႆ ႁဝ်းၶႃႈလႆႈထတ်းႁၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ ၶဝ်ယူႇဝႆႉတႂ်ႈႁူမ်ႈငဝ်း 208 ဝႆႉၼႆလႄႈ ၼိုင်ႈ ပၼ်ႁႃဢၼ်ပဵၼ်ယူႇတေႃႇ ပဵၼ်ယူႇလူၺ်ႈတင်းၵမ်ႇၽႃႇၵူႈမိူင်းမိူင်း ဢၼ်ပိူၼ်ႈမၢမ်ႇမႂ်ၶဝ် ဢဝ်လိူင်ႈၶဝ် တၢင်ႇဝႆႉလုမ်းတြႃးတီႈ ICJ ၼၼ်ႉ ပိၵ်ႉသမ်ႉဝႃႈ ၵေႃႉၶွင်ႈမၢပ်ႇမၼ်း ၵေႃႉပူၼ်ႉပႅၼ်မၼ်းၼႆႉ ပဵၼ်တပ်ႉသိုၵ်းတပ်ႉမတေႃႇသိုၵ်းမၢၼ်ႈၵမ်းလဵဝ်။ ၶဝ်ၵေႃႈၵႂႃႇၵႂၢတ်ႇလၢင်ႉ ႁဵတ်းမိူၵ်ႈတေႃႇၵူၼ်းၶိူဝ်းရူဝ်ႇႁိၼ်ႇၵျႃႇၶဝ်ယူႇလႄႈ ၸင်ႇၵိူတ်ႇပဵၼ်ပၼ်ႁႃမႃးၼႆ တင်းမူတ်းႁူမ်ႈႁူႉၵၼ်ယူႇၶႃႈၼေႃႈ။ မိူဝ်ႈၵႃႈပိူဝ်ႈယူႇတီႈမိူင်းၵမ်ႇပီးယႃးၶဝ် မၢမ်ႇမႂ်ဢဝ်လိူင်ႈၶဝ်တီႈ လုမ်းတြႃး ICJ ၼၼ်ႉသမ်ႉ ဢၼ်ၵေႃႉလႆႈၵႂႃႇၵႄႈလိတ်ႈတေႃႇသူႈမၼ်း ပဵၼ်ၽႂ်ၶႃႈလႃႇ၊ ပဵၼ်လူင်ပွင်ၸိုင်ႈၶႃႈ၊ ပဵၼ်ႁူဝ်ၼႃႈလူင်ပွင်ၸိုင်ႈၶႃႈၼႃႇ။ ၶႃႈ။ ပဵၼ်ပုၼ်ႈၽွၼ်းလူင်ပွင်ၸိုင်ႈ ၵေႃႉလႆႈၵႂႃႇၵႄႈလိတ်ႈ။ ပေႃးဝႃႈၶဝ်မႃးပႅတ်ႉယူႇ သွၼ်ႈယူႇတႂ်ႈလူင်ပွင်ၸိုင်ႈသေယဝ်ႉၵေႃႈ ၶဝ်ၸၢင်ႈၵႄႈႁူဝ်ၵႄႈတူဝ်လႆႈၼႆ ၼႆႉၵေႃႈဢၼ်ၼိုင်ႈၶႃႈၼေႃႈ။ သမ်ႉၵဵဝ်ႇလူၺ်ႈတပ်ႉသိုၵ်း ပူၼ်ႉပႅၼ်လူလၢႆ သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉ သုၼ်ႇ ၶဝ်ၵူၼ်းၸၼ်လူလၢႆတေႃႇသုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၵူၺ်းဢမ်ႇၵႃး ပႃးထိုင်ၸၢဝ်းၶိူဝ်းၸိူဝ်းၼႆႉ မိူဝ်ႈဢီႈ ပီယၢဝ်းၶၢဝ်းႁိုင်မႃးၸိူဝ်းၼၼ်ႉၼႆႉ ယူႇတီႈမိူင်းၵမ်ႇၽႃႇၵေႃႈဢမ်ႇလိုမ်း သမ်ႉႁဝ်းဝႃႈ ယူႇတီႈတပ်ႉသိုၵ်းမၢၼ်ႈၼႆႉ သိမ်းဢႃႇၼႃႇၸိုင်ႈမိူင်းသေ ၶိုၼ်ႈပဵၼ်မႃး လူင်ပွင်ၸိုင်ႈသိုၵ်းထႅင်ႈၵမ်းၼိုင်ႈၼႆၸိုင် ယူႇတီႈလုမ်းၵမ်ႇၽႃႇလႄႈသင် ယူႇတီႈမိူင်းဢဵၼ်ႁႅင်းယႂ်ႇၸိူဝ်းၼၼ်ႉလႄႈသင် မိူင်းၸိူဝ်းဢၼ်ၼပ်ႉယမ် သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉ တေၵွတ်ႇၵႆႇပႂ်ႉတူၺ်းဝႆႉၵႂႃႇ တိုၼ်းတေဢဝ်လိူင်ႈ တိုၼ်းတေႁႃလိူင်ႈ တေႁဵတ်းၶဵၼ်တေႃႇၶဝ်ၼႆႉ ၶဝ်ၵေႃႈ ၼပ်ႉသွၼ်ႇယၢင်ႇယၢဝ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၽိူဝ်ႇၶဝ်တေႁုပ်ႈသိမ်းဢဝ်ဢႃႇၼႃႇၸိုင်ႈမိူင်း တေၶိုၼ်ႈႁဵတ်းလူင်ပွင်ၸိုင်ႈသိုၵ်းၼၼ်ႉ တႃႇၶဝ်ႁဵတ်းလူင်ပွင်ၸိုင်ႈၵူႈၶႅင်ႇ ယူႇတႂ်ႈလၵ်းမိူင်း 248 ၼၼ်ႉ ယိင်ႈၶႅၼ်းႁူမ်ႇလူမ်ႈပိုတ်ႇတႃႇၶဝ်ၼႆ ႁဝ်းၶႃႈလႆႈထတ်းႁၼ်ၸိူင်ႉၼၼ်ၶႃႈ။ ၶႃႈ။ ၵမ်းၼႆႉ ဢၼ်ဝႃႈၶဝ်မီးလွင်ႈထၢင်ႇႁၢင်ႈၼၼ်ႉၶႃႈလူး ထၢင်ႇႁၢင်ႈဢီႈသင်ၶႃႈလႃႇ။ တပ်ႉမတေႃႇသိုၵ်းမၢၼ်ႈၼၼ်ႉ ၵဵဝ်ႇလူၺ်ႈၵၢၼ်မၢၵ်ႈမီးၼႆ ၶဝ်ယင်းၶႂ်ႈမၢၵ်ႈမီးလိူဝ်လူင်ပွင်ၸိုင်ႈၵွၼ်ႇၶႃႈ။ ထၢင်ႇႁၢင်ႈႁဵတ်းၵူႈမဵဝ်းၶႃႈ။ ၶႃႈ။ ၵၢၼ်ၶုတ်းၵွႆႈၶုတ်းသႅင် ၵၢၼ်ၶုတ်းၼမ်ႉမၼ်း ၼွၵ်ႈၼိူဝ်ၼၼ်ႉ ၵၢၼ်ၵႃႉၶၢႆမိူၼ်ၸိူင်ႉ ပီႇယႃႇ လဝ်ႈ လႅၼ်းယႃႈ ဢၼ်မဵဝ်းလႆႈၶွၼ်ႇၼမ်လိူဝ်ပိူၼ်ႈ ၵၢၼ်ၵႃႉမႆႉ ဢဝ်ၸဵမ်ၸိူဝ်းၼႆႉ တေႃႇထိုင်ၵၢၼ် ၼႂ်းၼမ်ႉၼိူဝ်ၵွင်း တင်းမူတ်းတင်းသဵင်ႈ ဢၼ်ၶဝ်ဢမ်ႇလႆႈႁဵတ်း ဢၼ်ၶဝ်ဢမ်ႇမီးသုၼ်ႇႁဵတ်း ဢၼ်ၶဝ်ဢမ်ႇလႆႈႁဵတ်း ဢမ်ႇမီးသေဢၼ်ၶႃႈၼႃႇ။ ၵၢၼ်မၢၵ်ႈမီးၶဝ်မီးၵူၺ်း။ ၼွၵ်ႈလိူဝ်ၼၼ်ႉ တပ်ႉသိုၵ်းမၢၼ်ႈၼႆႉ ၸၼ်ႉၸွမ်မီးႁင်းၵူၺ်း၊ ႁူင်းယႃမီးႁင်းၵူၺ်း၊ လုမ်းတြႃးမီးႁင်းၵူၺ်း၊ တတ်းၸဵမ်တွၼ်ႈၽိင်ႈလႆႈႁင်းၶဝ် ထၢင်ႇႁၢင်ႈတႅတ်ႈတေႃးၶႃႈၼႃႇ။ ၼွၵ်ႈသေၼၼ်ႉ ပေႃးတေဢဝ်ၵၢၼ်သိုၵ်းမႃး ဢမ်ႇတၢပ်ႈလူဝ်ႇတိူင်ႇပၢင်ႇငူပ်ႉငီႉဢုပ်ႇၵုမ် ၸွမ်းတင်းၽႂ်သေယဝ်ႉ ငိုၼ်းၸၢႆႇပိူဝ်ႈတႃႇ 1 ပီလႂ် 1 ပီလႂ်ၶဝ်ၼၼ်ႉ တၢင်ႇယွၼ်းလႆႈထၢင်ႇႁၢင်ႈသေ ၶဝ်တၢင်ႇယွၼ်းမႃးၵႃႈႁိုဝ်ၵေႃႈ ယူႇတီႈၸွမ်ၸိုင်ႈ ၵႃႈလႆႈလူင်းလၢႆးမိုဝ်းပၼ်ၵူၺ်း။ ငိုၼ်းဢၼ်ၶဝ်လႆႈၵႂႃႇၼၼ်ႉ ၸႂ်ႉၸၢႆႇၸိူင်ႉၼင်ႇႁိုဝ် ၸႂ်ႉတိုဝ်းတီႈလႂ် ဢၼ်ဝႃႈၼၼ်ႉ ဢမ်ႇမီးၽူႈလႂ်ၽႂ် မီးသုၼ်ႇပိူဝ်ႈတႃႇတေၵႂႃႇၵူတ်ႇထတ်းၶဝ်ၶႃႈၼႃႇ။ လွင်ႈထၢင်ႇႁၢင်ႈၸိူဝ်းၼႆႉ မၼ်းမီးယူႇတႂ်ႈ 208။ သမ်ႉႁႂ်ႈဝႃႈ ၶဝ်ၵႂႃႇတင်ႈပဵၼ်လူင်ပွင်ၸိုင်ႈသိုၵ်း ႁင်းၵူၺ်းၶဝ်ၼႆ လွင်ႈထၢင်ႇႁၢင်ႈၸိူဝ်းၼႆႉ ၶႂ်ႈမီးၵေႃႈတေမီးယူႇ၊ ၵူၺ်းၵႃႈ လွင်ႈႁူမ်ႇလူမ်ႈၶဝ်ၼၼ်ႉ ဢမ်ႇၼႄႈၼွၼ်းဢဝ်ၶႃႈၼႃႇ။ ၸင်ႇဝႃႈ လွင်ႈႁူမ်ႇလူမ်ႈၵေႃႈမီး လွင်ႈထၢင်ႇႁၢင်ႈၵေႃႈမီး သုၼ်ႇၵေႃႈတဵမ်တီႈ။ သုၼ်ႇဢီႈသင်ၶႃႈလႃႇ။ ပေႃးတေမႃးတူၺ်း ၵၢၼ်မိူင်းၼႆႉ တင်းၵမ်ႇၽႃႇ တပ်ႉသိုၵ်းလႂ်ၵေႃႈ ဢမ်ႇလႆႈႁဵတ်းၵေႃႈ တပ်ႉမတေႃႇသိုၵ်းမၢၼ်ႈၼႆႉတႄႉ ၵၢၼ်မိူင်းၵေႃႈ ၶဝ်မီးသုၼ်ႇႁဵတ်းဝႆႉတဵမ်တီႈၶႃႈၼႃႇ။ ၵႅမ်ၸွမ်ၸိုင်ႈၼိုင်ႈၵေႃႉ ၶဝ်မီးသုၼ်ႇၶၢမ်ႇတမ်းလႆႈ။ ၼွၵ်ႈသေၼၼ်ႉ ႁွင်ႈၵၢၼ်ၶုၼ်ၽွင်းလူင်သၢမ်ဢၼ် ဢၼ်ၼမ်လွင်ႈသုတ်း ၶဝ်ယိပ်းငမ်ဝႆႉ။ ၽၢႆႇႁႅၼ်းၽိင်ႈ ဢၼ်ဝႃႈ ဥပဒေပြုရေး ၼၼ်ႉသမ်ႉ ထၢၼ်ႈၽီတိူင်းႁိုဝ်မိူင်းဢမ်ႇၵႃး ပႃးထိုင်ထၢၼ်ႈမိူင်းႁူမ်ႈတုမ်ၼၼ်ႉ ၶဝ်ပႃးဝႆႉ ႁူဝ်ပၢၵ်ႇလွႆ 25% ၵူႈတီႈတီႈၶႃႈၼႃႇ။ ပေႃးမႃးတူၺ်းၸိူင်ႉၼႆ လူင်ပွင်ၸိုင်ႈ ပေႃးမႃးတူၺ်းၸိူင်ႉၼႆ တပ်ႉသိုၵ်းတပ်ႉမတေႃႇမိူင်းမၢၼ်ႈၼႆႉ မိူၼ်တင်းဝႃႈ မၼ်းပဵၼ်ဝႆႉ လူင်ပွင်ၸိုင်ႈၵူႈၶႅင်ႇတေႃႇ လူင်ပွင်ၸိုင်ႈၵူၼ်းမိူင်းဢၼ်ၼိုင်ႈ။ တၢင်ႇဝႃႈ လၵ်းပၵ်းပိူင်လၵ်းမိူင်း 208 ၼႆႉ ပဵၼ်သိူဝ်ႈၵၢပ်ႇလဵၵ်းလူင် ပိူဝ်ႈတႃႇတပ်ႉမတေႃႇသိုၵ်းမၢၼ်ႈ ဢၼ်တေလႆႈယူႇတႂ်ႈမၼ်းယဝ်ႉ သွၼ်ႈႁူမ်ႈၵႂႃႇ လွတ်ႈလႅဝ်းထၢင်ႇႁၢင်ႈ ႁူမ်ႇလူမ်ႈၵူၺ်းဢမ်ႇၵႃး မၢၵ်ႈမီးတိုဝ်းလိူဝ်ၵွၼ်ႇလႄႈ ပိူဝ်ႈတႃႇၶဝ်တေႁုပ်ႈသိမ်းဢႃႇၼႃႇသေယဝ်ႉ တင်ႈပဵၼ်လူင်ပွင်ၸိုင်ႈသိုၵ်း ဢၼ်ဝႃႈၼၼ်ႉၵေႃႈ ပဵၼ်လႆႈၼႆ တီႈၼႆႈတေထၢင်ႇၸႅင်ႈဢဝ်ၶႃႈၼေႃႈ။ ၵူၺ်းဝႃႈၼၼ်သေတႃႉၵေႃႈ တေဢမ်ႇမီးမႃးပၢင်တိုၵ်းသိုၵ်းသိူဝ်ႁႃႉ ပေႃးဝႃႈပဵၼ်ၸိူင်ႉၼၼ်ၼႆ ၼႆတႄႉ ၸၢင်ႈႁပ်ႉပၢၵ်ႇၵၼ် ၸၢင်ႈဢႃႇမၶၢမ်ႇပၼ်ၵၼ်ၶႃႈၼေႃႈ။ သမ်ႉဝႃႈ ဢိင်ၼိူဝ်ငဝ်းလၢႆးၵၢၼ်မိူင်း ၼႂ်းမိူင်းလႄႈသင် ဢိင်ၼိူဝ်ငဝ်းလၢႆးၵၢၼ်မိူင်း မိူင်းႁိမ်းႁွမ်းၼၼ်ႉလႄႈသင် မၼ်းလူဝ်ႇၼႄ ၵႃႈၶၼ်မၼ်း လူဝ်ႇၼႄ ႁိၵ်ႈႁၢၼ်ႇပုင်းမုၼ်မၼ်း လွင်ႈဝႃႈ ဢမ်ႇမီးမၼ်းဢမ်ႇပဵၼ် တပ်ႉသိုၵ်းတပ်ႉမတေႃႇၼႆႉ တိုၼ်းလမ်ႇလွင်ႈပိူဝ်ႈတႃႇ ၸိုင်ႈမိူင်းၼႆႉဢိူဝ်ႈၼႆ ပေႃးထိုင်ယၢမ်းဢၼ်မၼ်းလူဝ်ႇၼႄၼၼ်ႉမႃး မၼ်းၵႃႈတၵ်းတေလႆႈယုင်ႈၽုင်းမၼ်းသေယဝ်ႉ ႁႃႁဵတ်းၵဵၼ်တေႃႇၸုမ်းၸၢဝ်းၶိူဝ်း ဢမ်ႇၸုမ်းၼိုင်ႈၵေႃႈၸုမ်းၼိုင်ႈသေယဝ်ႉ ႁဵတ်းၼႄပၢင်တိုၵ်း ၼႄႉၼွၼ်းတိုၼ်းတေပဵၼ်မႃးၶႃႈၼႃႇ။ မိူၼ်ၸိူင်ႉပၢင်တိုၵ်းဢၼ်ပဵၼ်ယူႇတၢင်းမိူင်းရၶႅင်ႇ ဝၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈပၢင်တိုၵ်းဢၼ်ပဵၼ်ၸွမ်းယွမ်ႇၸွမ်းယုမ်ႇ ပၢင်တိုၵ်းဢၼ်ပဵၼ်ၸွမ်းႁူၺ်ႈၸွမ်းလွႆဢေႃႈၶႃႈၼႃႇ။ ပဵၼ်ပၢင်တိုၵ်း ၸဝ်ႈထိုင်မႃးၼႂ်းမိူင်းၵမ်းသိုဝ်ႈ ဢၼ်ဝႃႈၼၼ်ႉ ပေႃးဝႃႈမၼ်းမီးသုၼ်ႇထၢင်ႇႁၢင်ႈ ပိူဝ်ႈတႃႇတေၽၢၼ်ႇသၢင်ႈႁႂ်ႈပေႃးပဵၼ်ပၢင်တိုၵ်းၼၼ်ႉ ပဵၼ်တီႈၼႆၵေႃႈ ၸၢင်ႈဝႃႈလႆႈၵမ်းသိုဝ်ႈဢေႃႈၶႃႈ။ ၸွမ်းၼင်ႇမၼ်းမီးသုၼ်ႇထၢင်ႇႁၢင်ႈ ၽၢၼ်ႇသၢင်ႈႁႂ်ႈပေႃးပဵၼ်ပၢင်တိုၵ်းလႆႈၵေႃႈ သမ်ႉမီးဝႆႉၼႂ်းမိုဝ်းမၼ်းယဝ်ႉ ၽဵင်ႇဢၼ်ၼိုင်ႈလႄႈၼႆ မိူၼ်ဝႃႈမႃးမိူဝ်ႈၵႆႈၼၼ်ႉယဝ်ႉ။ ဢိင်ၼိူဝ်ငဝ်းလၢႆးၵူႈလွင်ႈလွင်ႈသေ သင်ၸိူဝ်ႉဝႃႈမၼ်းၶႂ်ႈၵွၼ်းၶိူင်ႈတေႃႇလူင်ပွင်ၸိုင်ႈမႃး သေလွင်ႈလွင်ႈသေတၢင်းတၢင်းၼႆၸိုင် တိုၼ်းတေၽၢၼ်ႇသၢင်ႈႁႂ်ႈပဵၼ်ပၢင်တိုၵ်းသိုၵ်းသိူဝ်ယူႇၼႆ ၼၼ်ႉတႄႉ တိုၼ်းမႅၼ်ႈၼေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးၶႃႈၶိုၼ်းမႃးႁုပ်ႈတူၺ်း ဢၼ်ႁဝ်းၶႃႈတေလၢတ်ႈၵၼ်မႃးဝႃႈ ၵွပ်ႈပိူဝ်ႈတၢင်းမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ လိူင်ႇၽႄႈမႃးသေယဝ်ႉ လွင်ႈယၢပ်ႇၽိုတ်ႇၵူၼ်းမိူင်းၼၼ်ႉ တေပဵၼ်မႃးဢီႈသင်ၵူၺ်းၵူၺ်း။ ပၢင်လိူၵ်ႈတင်ႈ ဢမ်ႇပဵၼ်ယဝ်ႉႁႃႉ၊ လူင်ပွင်ၸိုင်ႈ တေလႆႈ ဝူၼ်ႉဢၢပ်ႈပၼ်ဢႃႇၼႃႇယဝ်ႉၼႄႇ။ ၼၼ်ႉၵေႃႈ ပၢင်တိုၵ်းသိုၵ်းသိူဝ် ၼႂ်းမိူင်းၼႆႉ တေၸၢင်ႈလိုမ်းၽႄႈမႃးယဝ်ႉၼႄႇ။ ၸိူဝ်းၼႆႉ တင်းမူတ်းတင်းသဵင်ႈတႄႉ မၼ်းၵူၺ်းမီးတီႈ ၸေႇတၼႃႇၵၢင်ၸႂ်လီ ၶွင်တပ်ႉသိုၵ်းမၢၼ်ႈ ဝႆႉၼိူဝ်ၵူၼ်းမိူင်းၽႃႉၵႃႇႁဝ်း ၸိူင်ႉႁိုဝ် ဢၼ်ဝႃႈၼၼ်ႉၵူၺ်းၼႄႇ။ ယွၼ်းတေႃႇတႆႇၶႆႈၼႄမွၵ်ႈၼႆႉသေယဝ်ႉ ၵေႃႈလႆႈၶွပ်ႈၸႂ်ပၢႆၵႂၢမ်းတီႈၼႆႈၶႃႈၼေႃႈ။ မႂ်ႇသုင်ၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပဵၼ်ၼင်ႇၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။